မႃးထူပ်းၺႃးၵၼ်ထႅင်ႈၶႃႈၼေႃႈ။ လႄႈ တႃႇမိူဝ်ႈၼႆႉၵေႃႈ တေမႃးၶႆႈၼႄ ဢပုမ်ႇပီႈၼွင်ႉႁဝ်းၶႃႈထႅင်ႈ။ မိူဝ်ႈၼႆႉၵေႃႈ တေပဵၼ်ဢပုမ်ႇဢီႈသင် လွင်ႈသင်ၼႆၶႃႈ ထွမ်ႇတူၺ်းၸွမ်းၵၼ်ၶႃႈၼေႃႈ။ ဢပုမ်ႇႁူဝ်ၶေႃႈဢပုမ်ႇၶႃႈ မိူဝ်ႈၼႆႉၵေႃႈပဵၼ် ဢပုမ်ႇၵူၼ်းဝူၼ်ႉၵႆၼႆၶႃႈဝႃႈ ပီႈၼွင်ႉႁဝ်းၼေႃႈ။ လွင်ႈလၢဝ်းမၼ်းပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈထွမ်ႇတူၺ်းၶႃႈၼေႃႈ။ မိူဝ်ႈၵူႈပွၵ်ႈၼၼ်ႉ မၼ်းမီးယူႇၵေႃႉၼိုင်ႈၶႃႈဝႃႈ မၼ်းမီးၵူၼ်းၽၢၼ်ၵေႃႉၼိုင်ႈၶႃႈဝႃႈ။ ၵူၼ်းၽၢၼ်ၵေႃႉၼၼ်ႉၼႆ မၼ်းႁႃယွၼ်းၵိၼ်ၵူႈဝၼ်းၵူႈဝၼ်းဝႃႈ။ သမ်ႉမီးယူႇဝၼ်းၼိုင်ႈၶႃႈဝႃႈ ပီႈၼွင်ႉႁဝ်းဝႃႈၼေႃႈ မၼ်းၸၢႆးၵႂႃႇႁႃယွၼ်းၼႆ သမ်ႉလႆႈၶဝ်ႈၼမ် လႆႈဝၼ်းၼၼ်ႉ လိူင်ႈလီဝၼ်းၼၼ်ႉ သမ်ႉလႆႈၶဝ်ႈၼမ်ဢိတ်းၶႃႈဝႃႈၼေႃႈ ၶဝ်ႈသၢၼ်ၶႃႈၼေႃႈ။ ယွၼ်းလႆႈၶဝ်ႈၼမ်မႃး မႃးတီႈသုမ်ႉဢႅပ်းဢွၼ်ႇမၼ်းၼၼ်ႉၼႃႇ မၼ်းတီႈသုမ်ႉ မၼ်းတေမီးသုမ်ႉဢွၼ်ႇ လႄႈၵေႃႈ ႁိူၼ်းမၼ်းၼၼ်ႉၼႃႇ မႃးတီႈ ၵႂႃႇယွၼ်းၶဝ်ႈလႆႈမႃးၵေႃႈ ဢဝ်မႃးမတ်ႉႁေၵေႃႈ ႁွႆႈဝႆႉႁိမ်း တီႈဢၼ်ၵႆႉၼွၼ်းၼၼ်ႉၼႃႇ ႁွႆႈဝႆႉတၢင်းတိၼ်ႁေလႄႈ ၼွၼ်းဝူၼ်ႉယူႇႁိမ်းၼၼ်ႉဝႃႈ ၼွၼ်းဝူၼ်ႉ မၼ်းဝူၼ်ႉဝႃႈႁိုဝ်လႃႇၼႆ မၼ်းဝူၼ်ႉဝႃႈ ၼႆဝႃႈ မိူဝ်ႈၼႆႉၶဝ်ႈၵေႃႈလႆႈၼမ်ဢေႃႈ ၼႆဝႃႈ တေႃႈၼႆႉၵေႃႈ တေၸၢတ်ႈပၢၼ်ၵေႃႈ တေၵေႃႈ တေဢမ်ႇဢၢၼ်းႁႃယွၼ်းၵိၼ်ထႅင်ႈယဝ်ႉ ၼႆဝႃႈ။ မၼ်းတေဢၢၼ်းႁိုဝ်လႃႇၼႆ မၼ်းဝႃႈ ၵဝ်လႆႈၶဝ်ႈမႃး ၵမ်းၼႆႉၵေႃႈ တေဢဝ်ၵႂႃႇၶၢႆႁေၵေႃႈ သိုဝ်ႉၵႆႇမႃးလဵင်ႉ ၼႆဝႃႈ။ တေဢဝ်ႁဵတ်းပဵၼ် ဢလၢင်းမၼ်းႁေၵေႃႈ သိုဝ်ႉၵႆႇမႃးလဵင်ႉ ၼႆၶႃႈဝႃႈ။ မၼ်းဝူၼ်ႉၼႂ်းၸႂ်ၶႃႈၼေႃႈ။ ပေႃးဝႃႈ ၵဝ်ၵႂႃႇသိုဝ်ႉၵႆႇမႃးလဵင်ႉဢေႃႈ ၵမ်းၼႆႉ ၵႆႇၵဝ်ၵေႃႈ တူဝ်ယႂ်ႇမႃး ၼမ်မႃး ၽႄမႃးၼႆ ၵဝ်တေၶိုၼ်းၶၢႆႁေၵေႃႈ ၵႂႃႇသိုဝ်ႉမူ ၼႆၶႃႈဝႃႈ။ တၢင်းဝူၼ်ႉၼႆႉ ငၢႆႈႁႃႉ ၵႂႃႇသိုဝ်ႉမူမႃးလဵင်ႉ ပေႃးမူၵဝ်သမ်ႉ ၽႄမႃး ၼမ်မႃး ၵဝ်တေၵႂႃႇၶၢႆၵေႃႈ သိုဝ်ႉမႃႉ ၼႆၶႃႈဝႃႈၼေႃႈ။ သိုဝ်ႉမႃႉမႃးလဵင်ႉ ၵမ်းၼႆႉ ပေႃးဝႃႈမီးမႃႉ ၵမ်းၼႆႉ ၵဝ်တေၵႂႃႇၵႃႉ ႁူဝ်ၵၢတ်ႇႁၢင်ၵၢတ်ႇၼႆႉၼေႃႈ ၵႂႃႇၵႃႉ ဝၢၼ်ႈတႂ်ႈမိူင်းၼိူဝ်ႁေ ဢိတ်းၵႂႃႇၼႆႉ မၼ်းဝူၼ်ႉၼႃႇ ၵႂႃႇၵႃႉဢိတ်း လိူင်ႈလီဝၼ်းၼိုင်ႈၼႆႉ ဢၼ်မၼ်းၵႂႃႇၵႃႉ မၼ်းဝႃႈတေၵႂႃႇၵႃႉ တီႈဢၼ်မၼ်းၵႂႃႇၵႃႉၼၼ်ႉ ၵႂႃႇၵႃႉထႅင်ႈဝၢၼ်ႈၼိုင်ႈၼၼ်ႉ သမ်ႉၵႂႃႇၺႃးမႄႈယိင်းဢွၼ်ႇၵေႃႉၼိုင်ႈ ၼႆၶႃႈဝႃႈ။ ၵႂႃႇၺႃးမႄႈယိင်းၵေႃႉၼိုင်ႈ လႄႈၵေႃႈ ၶႃတေတီႉပွႆးပၢင်ၶႅၵ်ႇ ၵူပ်ႉၵူႈၸွမ်းၵၼ်ႁေ မီးလုၵ်ႈမီးလၢင်းမႃး ၼႆၶႃႈဝႃႈၼေႃႈ။ ႁဵတ်းႁိူၼ်းႁဵတ်းယေးယူႇႁေၵေႃႈ ၶဝ်သွင်ၵေႃႉ ၶဝ်သၢမ်ၵေႃႉ ပေႃႈမႄႈလုၵ်ႈ ယူႇၸွမ်းၵၼ်တီႈႁိူၼ်းၼၼ်ႉႁေၵေႃႈ ပေႃးၵၢင်ၼႂ်လႅတ်ႇဢုၼ်ႇၼၼ်ႉမႃးၵေႃႈ မၼ်းၸၢႆးတႄႉ ၼင်ႈႁေၵေႃႈ သူတ်ႉၼမ်ႉၼိင်ႇႁေၵေႃႈ မီးဢၼ်မၼ်းၵေႃႈ တမ်ၶဝ်ႈတွၵ်ႇ တမ်ထူဝ်ႇၼေႃႈ တမ်ၼမ်ႉၽိတ်ႉၼႆႉၶႃႈၼေႃႈ တမ်ႁဵတ်းၶဝ်ႈႁဵတ်းၽၵ်းၵွၼ်ႇ တွၵ်ႇ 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 တွၵ်ႇၼႆ လဵင်ႉမၼ်းၼႆႉ မၼ်းဝူၼ်ႉၼႂ်းၸႂ်ၼႆႉၼေႃႈ။ ႁဵတ်းၼၼ်ႁေၵေႃႈ လိူင်ႈလီ လုၵ်ႈၶႃၼၼ်ႉၶႃႈၼႃႇ လုၵ်ႈၶႃၼၼ်ႉ သမ်ႉႁၢႆႉ သမ်ႉတိုၵ်ႉမႅၼ်ႈၽွင်းလူၼ်ႉမၼ်းၼၼ်ႉၼႃႇၼေႃႈ သမ်ႉလႅၼ်ႈၵႂႃႇလႅၼ်ႈမႃး လႅၼ်ႈၵႂႃႇလႅၼ်ႈမႃး သမ်ႉလႅၼ်ႈမႃးၸမ်မၼ်းၼႃႇဝႃႈ။ လႅၼ်ႈမႃးၸမ်မၼ်း ယႃႇတေမႃးၽႃႇၸပ်း ၵွၵ်းၼမ်ႉၼိင်ႈမၼ်းၼႆၼေႃႈ၊ ၵွၵ်းၼမ်ႉၼိင်ႈ ဢၼ်မၼ်းၵိၼ်ၵၢင်ၼႂ်လႅတ်ႇဢုၼ်ႇၼၼ်ႉ မၼ်းၵေႃႈဝၢင်းမေးဝႃႈ ႁဵတ်းသင်လႃႇၼၼ်ႉၼႃႇ ႁဵတ်းသင်လႄႈ သူဢမ်ႇတူၺ်းလုၵ်ႈတူၺ်းလၢင်းႁႃႉၼႆ လုၵ်ႈႁႃႉ လႅၼ်ႈမႃးၼႆ ၵမ်းမႃးၽႃႇၸပ်းၼမ်ႉၼိင်ႈ ၵဝ်ဢိူဝ်ႈ ႁဵတ်းသင်သူပေႃးဢမ်ႇတူၺ်း။ မေးသမ်ႉဝႃႈႁင်းမၼ်းၶိုၼ်းၼႆ မေးဝႃႈ သူဢမ်ႇတူၺ်းလႃႇ လုၵ်ႈႁဝ်း ႁဝ်းၵေႃႈလူဝ်ႇႁဵတ်းၶဝ်ႈႁဵတ်းၽၵ်းလဵင်ႉသူၼႃႇ ႁိုဝ် မႃးၸႂ်ႉႁဝ်းတူၺ်း သူၵေႃႈဢမ်ႇၸႂ်ႈလူဝ်ႇႁဵတ်းသင်လူးၼႆဝႃႈ ႁဵတ်းသင်လႄႈ သူဢမ်ႇတူၺ်းၸွႆႈႁဝ်းၽွင်ႈ။ မၼ်းၵေႃႈဝႃႈ ဢေႃႈ ႁတ်းတွပ်ႇႁတ်းထဵင်ႁဝ်းဢႃႈၼေႃႈၼႆ ဝႃႈႁင်းမေး ၵမ်းၵေႃႈတေ ၵမ်းၵေႃႈတိၼ်တၢပ်ႇပၼ်ဢႅင်ႈမိူဝ်းၼႆႉ ၽိူဝ်ႇဢဝ်တိၼ်တၢပ်ႇပၼ်ဢႅင်ႈမေးၼႆႉ ၶွင်တိၼ်ႁၢတ်ႇပၼ် ၵႂႃႇႁႆႇၸပ်းမေႃႈၶဝ်ႈ ဢၼ်ၽႅၼ်ဝႆႉတီႈ ဢၼ်ယၢင်ႇၵေႃႈ တၢင်းတိၼ်မၼ်းၼၼ်ႉ ဢၼ်ၼွၼ်းႁႂ်ႈဝူၼ်ႉဝႆႉၵႄႈၼေႃႈ၊ တိၼ်ႁၢတ်ႇပၼ်မေႃႈၶဝ်ႈ သၢၼ်မၼ်းႁႄႉဝိုဝ်ႇသဵင်ႈၼႆၵေႃႈ ဢဝ်လႄႈ ယွၼ်းၵိၼ်ထႅင်ႈယဝ်ႉ ၶဝ်ဝႃႈၼႆ။ မၼ်းမိူၼ်ၼၼ်ၼေႃႈ ၵူၼ်းလႆႈဝႃႈ ဝူၼ်ႉၵႆၼႃႇလႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၵျိူၵ်ႈထွမ်ႇဢပုမ်ႇၼႃႇ လွင်ႈႁုၼ်ႉၶူဝ်ၼႆၵေႃႈ ယႃႇလိုမ်းပၼ်ႁႅင်းၶႃႈ။ ဝၼ်းၼႃႈထႅင်ႈသေၵမ်းၼႆၶႃႈ။ မႂ်ႇသုင်ၶႃႈ။